သွၼ် ၸဝ်ႈၶူင်ႇၸိူဝ်ႉ။ ဢူၺ်းၵေႃႉသၢမ်ပိူင် ဢၼ်ႁဵတ်းၵေႃႉလႆႈလႄႈ ဢမ်ႇႁဵတ်းၵေႃႉလႆႈ။ ၼိုင်ႈ၊ ႁဵတ်းၵေႃႉၵူၼ်းဢၼ်သိုဝ်ႈယူဝ်း။ သွင်၊ ႁဵတ်းၵေႃႉၵူၼ်းဢၼ်မီးသၸ်ႉၸႃႇ။ သၢမ်၊ ႁဵတ်းၵေႃႉၵူၼ်းဢၼ်မီးတၢင်းႁူႉၵႂၢင်ႈၵႆ လႄႈ ၵူၼ်းဢၼ်ပၼ်ၽွၼ်းလီ။ ၼိုင်ႈ၊ ဢမ်ႇႁဵတ်းၵေႃႉၵူၼ်းဢၼ်မေႃယွင်ႈမေႃဢၢမ်း။ သွင်၊ ဢမ်ႇႁဵတ်းၵေႃႉၵူၼ်းဢၼ်တေႃႇၼႃႈယုၵ်ႉယွင်ႈ လပ်းလင်ၶၢႆၸိုဝ်ႈ။ သၢမ်၊ ဢမ်ႇႁဵတ်းၵေႃႉၵူၼ်းဢၼ်လၢတ်ႈလူမ်းၽူင်ႉ ဢမ်ႇမီးတၢင်းႁူႉတႄႉ တေၸၢင်ႈပၼ်ၽွၼ်းၸႃႉလႆႈ။ ၽူႈၽွင်းငမ်း သင်ပူၵ်းပွင်သိုဝ်ႈသိုဝ်ႈယူဝ်းယူဝ်း ပႅၵ်ႉသမ်ႉဝႃႈ ဢမ်ႇပူင်ၶေႃႈသင်ႇ ၵူၼ်းမိူင်းၵေႃႈ တိုၼ်းတဵမ်ၸႂ်ႁဵတ်းၸွမ်း။ သင်ဝႃႈ ၽူႈၽွင်းငမ်း ဢမ်ႇမီးတၢင်းသိုဝ်ႈယူဝ်း ၵူၼ်းမိူင်းၵေႃႈ တိုၼ်းတေဢမ်ႇထွမ်ႇဢဝ်ၵႂၢမ်း။ ၵူၼ်းႁဝ်း ပေႃးဢမ်ႇမေႃဝၢင်းၽႅၼ်ဝႆႉၵႆၵႆ ဢမ်ႇႁိုင် တၢင်းတုၵ်ႉၶႃႉၵေႃႈ တေၸွမ်းမႃး။ ၵေႃႉၸၢႆးယဵၼ်ႇငႄႈ လူဝ်ႇလႆႈၾၢင်ႉသတိသၢမ်ပိူင်။ ၼိုင်ႈ၊ မိူဝ်ႈတိုၵ်ႉၼုမ်ႇ ၸႂ်ဢမ်ႇပႆႇၼိမ်သဝ်း လူဝ်ႇလႆႈၾၢင်ႉသတိလွင်ႈၽူႈယိင်း။ သွင်၊ မိူဝ်ႈတိုၵ်ႉၶၢဝ်ႈ ဢဵၼ်ႁႅင်းၸႂ်ၵႅၼ်ႇၶႅင်မႃး လူဝ်ႇလႆႈၾၢင်ႉသတိလွင်ႈႁိမ်သုၼ်ႇလႆႈသုၼ်ႇပဵၼ်။ သၢမ်၊ မိူဝ်ႈထဝ်ႈယဝ်ႉ ဢဵၼ်ႁႅင်းသုတ်းယွမ်းလူင်း လူဝ်ႇလႆႈၾၢင်ႉသတိ လွင်ႈၶီႇၼဵၵ်းတဵၵ်းတဵင် ဢမ်ႇမေႃဝၢႆး။ လွင်ႈမၢၵ်ႈမီးလႄႈ ၸၼ်ႉထၢၼ်ႈယႂ်ႇသုင် တိုၼ်းပဵၼ်လွင်ႈဢၼ်ၵူၼ်းႁဝ်းၶႂ်ႈလႆႈ။ ၵူၺ်းၵႃႈ ၽူႈမီးတၢင်းႁူႉ တေဢမ်ႇလႆႈၸႂ်ႉလွၵ်းလၢႆးဢၼ်ဢမ်ႇထုၵ်ႇမႅၼ်ႈသေလႆႈမႃး။ လွင်ႈၵွတ်ႇၽၢၼ်လႄႈ လွင်ႈတူၵ်းတႅမ်ႇ ပဵၼ်လွင်ႈဢၼ်ၵူၼ်းႁဝ်းဢမ်ႇၶႂ်ႈလႆႈ။ ၵူၺ်းၵႃႈ ၽူႈမီးတၢင်းႁူႉ တေဢမ်ႇလႆႈၸႂ်ႉလွၵ်းလၢႆးဢမ်ႇထုၵ်ႇမႅၼ်ႈသေ ၵႂႃႇသွၵ်ႈႁႃမႃး။ ၵူၼ်းလၵ်းလႅမ်လႄႈၵႆႉ ထုၵ်ႇလီၸွႆႈထႅမ် ႁႂ်ႈပဵၼ်ၽူႈၵုမ်းထိင်း ဢမ်ႇၼၼ် ၽူႈဢွၼ်ႁူဝ်။ ၵူၼ်းလၵ်းလႅမ်လႄႈၶၢၼ်ႉ ထုၵ်ႇလီလဵင်ႉဝႆႉ ပိူဝ်ႈပဵၼ်တီႈတိူင်ႇပၢင်ႇဝၢင်းၽႅၼ်ယူႇၽၢႆႇလင်။ ၵူၼ်းငိူဝ်ႈလႄႈၶၢၼ်ႉ ဢဝ်ဝႆႉၸႂ်ႉႁဵတ်းၵၢၼ်ၸွမ်းၼင်ႇၶေႃႈသင်ႇ တၵ်းတေလႆႈယူႇ။ ၵူၼ်းငိူဝ်ႈလႄႈၵႆႉ ယႃႇပေဢဝ်မႃးႁူမ်ႈၵၢၼ်ၸွမ်းလႃးလႃး။ ယွၼ်ႉဝႃႈ ပေႃးၵႆႉလၢႆလၢႆၵူၺ်း ဢမ်ႇမီးပၢႆးဝူၼ်ႉ။ ပေႃးၵႆႉၽိတ်းတီႈၽိတ်းတၢင်းၸိုင် တေၸၢင်ႈပဵၼ်လွင်ႈလူႉသုမ်းလူင်လႆႈ။ ၽူႈၵုမ်းထိင်းဢႃႇၼႃႇ ယႃႇပေထွမ်ႇၵႂၢမ်းၵူၼ်းဢၼ်မေႃလၢတ်ႈၶျေႃးဝွၼ်းသေ ၸွမ်းၸွႆႈၵမ်ႉထႅမ်ပၼ် လႄႈ ယႃႇပေဝူၼ်ႉဝႃႈ ၵူၼ်းၵေႃႉၼၼ်ႉဢမ်ႇလီၼႆသေ ဢမ်ႇႁပ်ႉထွမ်ႇဢဝ်ၶေႃႈၵႂၢမ်းၶဝ်။ ယႃႇပေယုမ်ႇ ယွၼ်ႉတႃႁၼ်သေ ႁပ်ႉႁူႉလႆႈတီႈၸႂ်ၵူၺ်း ပေႃးဢမ်ႇပႆႇႁူႉၸႂ်။ ဢမ်ႇလမ်ႇလွင်ႈဝႃႈ တေပႆထိုင်တၢၼ်ႇႁိုဝ်၊ လမ်ႇလွင်ႈတီႈဝႃႈ ယင်းတိုၵ်ႉသိုပ်ႇပႆၵႂႃႇ ဢမ်ႇၵိုတ်းလိုဝ်ႈၵူၺ်းၼင်။ ၵူၼ်းၸိူဝ်းဢၼ်ႁဵတ်းပူၼ်ႉၼႃႈပူၼ်ႉတႃ တင်းၵူၼ်းဢၼ်ဢမ်ႇႁဵတ်းလႆႈ ပဵၼ်ၵူၼ်းၸုမ်းလဵဝ်ၵၼ်။ ၵႂၢမ်းလၢတ်ႈဢၼ်ဢွၵ်ႇမႃးၸွမ်းတၢင်းလိင်ႉလႅၼ် တိုၼ်းပဵၼ်လွင်ႈဢၼ်ဢွၼ်မႃးႁဵတ်းႁၢႆႉၸႂ်တြႃး။ ၵူၼ်းမိူဝ်ႈၵွၼ်ႇ တေဢမ်ႇလၢတ်ႈသမ်ႇမႅၼ် ယွၼ်ႉပိူဝ်ႈလၢတ်ႈၵႂႃႇယဝ်ႉ ၵူဝ်ဢမ်ႇႁဵတ်းလႆႈ။ မိူဝ်ႈလၢတ်ႈ လူဝ်ႇလႆႈဝူၼ်ႉပႃးထိုင်မိူဝ်ႈႁဵတ်း၊ မိူဝ်ႈႁဵတ်း လူဝ်ႇလႆႈဝူၼ်ႉထိုင်ၶိုၼ်းဢၼ်လၢတ်ႈဝႆႉ။ ၸၢတ်ႈပၢၼ်ၵူၼ်းႁဝ်း ဢမ်ႇတၢပ်ႈလူဝ်ႇၽိတ်းမေႃးထဵင်ၵၼ် ပိူဝ်ႈႁႂ်ႈလွင်ႈတၢင်းၸႅင်ႈလႅင်းၵူႈလွင်ႈလွင်ႈ။ ၼမ်ႉဢၼ်ၸိုၼ်ႈသႂ်ပူၼ်ႉ တေဢမ်ႇမီးပႃ၊ ၵူၼ်းဢၼ်ၸိုၼ်ႈသႂ်ပူၼ်ႉ တေဢမ်ႇမီးဢူၺ်းၵေႃႉ။ ထဵင်ၸွမ်းၵူၼ်းၼႂ်းႁိူၼ်း ပေႉသေတႃႉၵေႃႈ လွင်ႈၵဵဝ်ႇၽၼ်ၸႂ် တေမူတ်းၵႂႃႇ။ ထဵင်ၸွမ်းၵေႃႉႁၵ်ႉ ပေႉသေတႃႉၵေႃႈ တၢင်းႁၵ်ႉတေၸၢင်ၵႂႃႇ။ ထဵင်ၸွမ်းတႆးၵေႃႉ ပေႉသေတႃႉၵေႃႈ တေသုမ်းဢူၺ်းၵေႃႉၵႂႃႇ။ ထဵင်ၸွမ်းယွၼ်ႉမီးလွင်ႈမီးတၢင်း ပေႉသေတႃႉၵေႃႈ ဢၼ်လူႉသုမ်းလွင်ႈမိုတ်ႈၵိုဝ်းလႄႈ ဢၼ်တေၸဵပ်းသေပိူၼ်ႈၼၼ်ႉ ၶိုၼ်းပဵၼ်တူဝ်ၸဝ်ႈၵဝ်ႇ။ သီလမ်ၵေႃႈ တိုၼ်းပဵၼ်သီလမ်၊ သီၶၢဝ်ၵေႃႈ တိုၼ်းပဵၼ်သီၶၢဝ်။ ႁႂ်ႈၵမ်ႇၽႃႇပဵၼ်ၽူႈထတ်းသၢင်ဢဝ်လႃႈ။ ဝၢင်းတိတ်ႉထိလႄႈ မႃႇၼႃႉတူဝ်ၸဝ်ႈၵဝ်ႇလူင်းသေ တေယဵၼ်းပဵၼ်ၵူၼ်းဢၼ်မီးၸႂ်ၵႂၢင်ႈယႂ်ႇမႃးၵမ်းလဵဝ်။